ပီပုတ်ႉထသႃႇသၼႃႇ 2169 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 ၶိုၼ်ႈမႃး ဝႃႈလႆႈယူႇ 3 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃး ဝႃႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 28 လိူၼ်ၸူႇလၢႆႇ ပီ 2025။ ပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ႁွတ်ႈမႃးထိုင်ၵၢင်ၼႂ်ၸဝ်ႉ ဝၼ်းထီႉ 9 ပဵၼ်ၶၢဝ်းယၢမ်း ၵၢင်ၼႂ် 4 မူင်း တေႃႇထိုင် 6 မူင်း ၼႂ်းၶၢဝ်းတၢင်း တီႈဢၼ်ႁဝ်းတေလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းတၢင်း 2 ၸူဝ်ႈမူင်းၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ တေယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ႁဝ်းဝူၼ်ႉဝႃႈၵိူတ်ႇ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆ ႁဝ်းဝူၼ်ႉဝႃႈပဵၼ်၊ မႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်ႇၼႆ ႁဝ်းဝူၼ်ႉဝႃႈၵိူတ်ႇ၊ ပႅပ်ႇၼႆ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈႁဝ်းတူၺ်းဢၼ်ၼၼ်ႉ ဢွၵ်ႇလၢႆလၢႆ ဢမ်ႇၸႂ်ႈ။ ၶိုဝ်းၺၢၼ်ႇပိင်ႇၺႃႇႁဝ်းၼၼ်ႉ ႁၼ်ၸွမ်း တၢင်းႁၼ်ၼႆသင်၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၼႆသင်ၼႆၵေႃႈ ၶိုဝ်းဝူၼ်ႉထတ်းသၢင်ၸွမ်း။ ၵွပ်ႈပိူဝ်ႈပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ ပွတ်းမႃးတိၵ်းတိၵ်းဢႃႈ။ ႁဝ်းၵေႃႈၸမ်ၽင်ႇ ၸမ်ၵိူင်း ၸမ်လူႉ ၸမ်ၵွႆ ၸမ်ပင်း ၸမ်ၵူၼ်ႇမႃးလွႆးလွႆး။ ဢီႈသင်ၵေႃႈ မၼ်းမိူၼ်ၵဝ်ႇ။ ၶၢဝ်းယၢမ်းပူၼ်ႉမႃးၼႆႉၵေႃႈ တၢင်းထဝ်ႈၵေႃႈမႃးၼႆႉၸၢၵ်ႈ တၢင်းပဵၼ်ၵေႃႈမႃးၼႆႉၸၢၵ်ႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တၢင်းတၢႆ ထိုင်တီႈလႆႈႁွတ်ႈ။ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႆႉ ၵွပ်ႈပိူဝ်ႈၼၼ် ၶၢဝ်းယၢမ်းတီႈဢၼ်ႁဝ်းမီးၵႃႈမီးၶၼ် တီႈဢၼ်ႁဝ်းႁဵတ်းၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ တႄႉဝႃႈမၼ်းပဵၼ်ၵၢၼ်ႁဝ်း ပေႃးဝႃႈပဵၼ်ၵၢၼ်ဢတ်ႉတႁိတ ၵၢၼ်ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇ တေလႆႈၽိုၵ်းႁဵၼ်းႁူႉဢဝ် တႃႇတေမေႃဝႆႉဝၢင်းၸႂ် တႃႇတေယူႇလႆႈ ဢမ်ႇလူဝ်ႇႁႃတီႈပိုင်ႈတီႈဢိင် ဢမ်ႇလူဝ်ႇမႆႈၸႂ် ဢမ်ႇလူဝ်ႇၶႂ်ႈပိုင်ႈၶႂ်ႈဢိင် ၵေႃႉလႂ်ၵေႃႉၼိုင်ႈ လူဝ်ႇသေပိုင်ႈဢိင်တြႃး ၶမ်းၽြႃးပဵၼ်ၸဝ်ႈ တီႈဢၼ်ႁဝ်းလႆႈၽိုၵ်းၵၼ် သၢင်ႈၵၼ် တိုဝ်းၵမ်ၼႆၵေႃႈ ၸမ်တီႈထိုင်တီႈႁွတ်ႈယွတ်ႈတီႈပၢႆယဝ်ႉၼႆလႄႈ ၼႆၵေႃႈ ပဵၼ်ၶၢဝ်းယၢမ်းဢၼ်ႁဝ်းတေလႆႈမီးလွင်ႈတၢင်းၶတ်းၸႂ်ၵႂႃႇတၢင်းၼႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းတီႈဢၼ်ႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၶၼ်ႇထႃႇႁႃႈပိူင်ၼႆႉ ဢၼ်လႂ်ၵေႃႈဢမ်ႇမိူၼ်ၵဝ်ႇ၊ ဢၼ်လႂ်ၵေႃႈၵဝ်ႇသဝ်ႈဝၢဝ်းမွင်ႇ၊ ဢၼ်လႂ်ၵေႃႈၸမ်လူႉ ၸမ်ၵူၼ်ႇ ၸမ်ပင်း။ ပေႃးဢၼ်မဵဝ်းပဵၼ်ႁိူၼ်းၼၼ်ႉၼႆၵေႃႈ မူတ်ႉပူၵ်ႇမူင်ႈမႅင်းၼႆႉ မၼ်းသႂ်ႇယူႇ ၵိၼ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း တင်းဝၼ်းတင်းၶိုၼ်းဢႃႈ။ ဢမ်ႇၸႂ်ႈဝႃႈ ဢႃႇယုႁႃႉၸၢၵ်ႈႁဝ်း ၼမ်မႃးယဝ်ႉလႄႈ တၢင်းၼုမ်ႇ တေၼုမ်ႇမႃး ဢမ်ႇၸႂ်ႈ။ ဢသၢၵ်ႈၼမ်မႃးယဝ်ႉၼႆၵေႃႈ တၢင်းထဝ်ႈၵေႃႈမႃးၸွမ်း၊ ထဝ်ႈမႃးယဝ်ႉၼႆၵေႃႈ တၢင်းပဵၼ်ၼႆႉ မၼ်းတေႁၢႆၸွမ်းၸႂ်ႈ။ တၢင်းပဵၼ်ၵေႃႈ ၶႅၼ်းၼမ်မႃးလိူဝ်ၵဝ်ႇ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းတိုၵ်ႉၼုမ်ႇၼၼ်ႉ ပဵၼ်ငၢႆႈၵေႃႈႁၢႆငၢႆႈ၊ ၵူၺ်းၵႃႈ ပေႃးထဝ်ႈမႃးၼႆၼၼ်ႉ ပဵၼ်ငၢႆႈသမ်ႉႁၢႆယၢပ်ႇ။ ပေႃးဢမ်ႇယႃၵေႃႈတၢႆ၊ ပေႃးယႃၵေႃႈ ယေႃးၵႃႇသမ်ႉၼမ်ၸွမ်း။ ဢၼ်လႂ်ၵေႃႈ ပဵၼ်ၵႂႃႇၵူႈသမ်ႇသႅၼ်းပိူင်ဢႃႈ။ ပေႃးပဵၼ်မႃးယဝ်ႉ ထိုင်တီႈၵမ်းလိုၼ်းသုတ်းမႃး ဢမ်ႇၶႂ်ႈတၢႆၵေႃႈ ၵႃႈၵႃႈတေလႆႈတၢႆ၊ ဢမ်ႇၶႂ်ႈၽၢတ်ႇ ၵႃႈၵႃႈတေလႆႈၽၢတ်ႇဢႃႈ။ ၵေႃႉၼိုင်ႈၽၢတ်ႇလိပ်း ၵေႃႉၼိုင်ႈသမ်ႉၽၢတ်ႇတၢႆၼၼ်ႉ။ ၵေႃႉဢၼ်ယူႇၼၼ်ႉၵေႃႈ ၽၢတ်ႇလိပ်းၼၼ်ႉၼႃႇ၊ ၵေႃႉဢၼ်တၢႆၵေႃႈ ၽၢတ်ႇတၢႆၼၼ်ႉၼႃႇ။ ၼႆႉတႄႉ မၼ်းပဵၼ်ၶွင်သဵတ်ႈၸႃႇတြႃး တီႈဢၼ်ဢမ်ႇမီးၽႂ်လွတ်ႈဝႄႉလႆႈ။ မႃႇပုၵ်ႉၵူဝ်ႇ ၸဝ်ႈလႂ်ပႃးလႂ် ဢမ်ႇလိူဝ်သေ ၽြႃးပဵၼ်ၸဝ်ႈ ဢမ်ႇလိူဝ်သေၸဝ်ႈ မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ၶဝ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၸဝ်ႈၼႆႉၵေႃႈ ယင်းဢမ်ႇလွတ်ႈလႆႈ လွင်ႈတၢင်းတၢႆၼႆႉ။ ၵူၺ်းၵႃႈ ပိူၼ်ႈတၢႆယဝ်ႉ ပိူၼ်ႈၵိူတ်ႇ လႆႈၸႂ်ဢမ်ႇတၢႆယဝ်ႉၼႃႇ ၼႂ်းၵဝ်ႈၸႂ် 89 သဵၼ်ႈၼႆႉ ၸႂ် 88 သဵၼ်ႈၼႆႉ မၼ်းတိုၵ်ႉပဵၼ်ၸႂ်တၢႆယူႇ။ ၸႂ်တင်းသဵၼ်ႈၼၼ်ႉၼႃႇ ႁွင်ႉဝႃႈ လႆႈၸႂ်ဢမ်ႇတၢႆ၊ ဢမ်ႇလႆႈမႃးတၢႆထႅင်ႈ ဢမ်ႇလႆႈမႃးၵိူတ်ႇထႅင်ႈ၊ တၢႆၵေႃႈတၢႆပွၵ်ႈလဵဝ်။ ပေႃးပဵၼ်ၼၼ်ၵေႃႈ ဢမ်ႇတုၵ်ႉၶထႅင်ႈဢႃႈ။ ၵွပ်ႈပိူဝ်ႈၼၼ် ၸႂ်ဢၼ်ဝႃႈၼႆႉၵေႃႈ လႆႈဝႃႈလမ်ႇလွင်ႈ တႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးတီႈၸႂ်၊ ႁဝ်းလူဝ်ႇမေႃဝႆႉဝၢင်းၸႂ်၊ ႁဝ်းလူဝ်ႇၽိုၵ်းဝႆႉဝၢင်းၸႂ်။ ဢၼ်လႂ်တီႈမၼ်းမႃးၼိပ်ႉၸၢၵ်ႈ မၼ်းမႃးယႃႉမႃးၵဝ်း ႁဵတ်းႁႂ်ႈႁဝ်းမႆႈဢူၵ်းမႆႈၸႂ် ႁဵတ်းႁႂ်ႈႁဝ်းၶီၸႂ်မွင်ၸႂ် ဝႆႉတၢင်းၼႃႈၼၼ်ႉၼႆၵေႃႈ ႁဝ်းလူဝ်ႇၽိုၵ်းဝႆႉ။ ဝႃႈလႂ်ၵေႃႈယဝ်ႉတႄႉ ဢၼ်ႁဝ်းလႆႈမႃးထူပ်းမႃးၺႃးၵၼ် မႃးပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပဵၼ်မႄႈ ပဵၼ်ၽူဝ်ပဵၼ်မေး ဢၼ်ၼႆႉမၼ်းပဵၼ်ၶႅၵ်ႇ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ။ ႁဝ်းမႃးပဵၼ်ၶႅၵ်ႇၵၼ်ၵူၺ်း ၼၼ်ႉၼႃႇ ႁဝ်းၶဝ်ႈၵၢတ်ႇၼၼ်ႉၼႃႇ ႁဝ်းမႃးထူပ်းၺႃးၵၼ်ၼႂ်းၵၢတ်ႇ။ ပေႃးဝႃႈၼႂ်းၵၢတ်ႇၼၼ်ႉ မၼ်းမီးလၢႆၸိူဝ်ႉလၢႆလွင်ႈလၢႆပိူင် ႁဝ်းသမ်ႉတေလႆႈမႃးဢဝ်သင်ၵႂႃႇ။ ၵွပ်ႈပိူဝ်ႈၼႆ ႁဝ်းၵိူတ်ႇမႃးၼႆၵေႃႈ ဢမ်ႇမီးၽႂ်ၵိူတ်ႇမႃးၸွမ်းႁဝ်း၊ ထိုင်ႁဝ်းတေတၢႆၵႂႃႇၼႆ ဢမ်ႇမီးၽႂ်တေၶႂ်ႈတၢႆၵႂႃႇၸွမ်းႁဝ်း။ ၵွပ်ႈပိူဝ်ႈၼၼ် ၼႂ်းၸူဝ်ႈဢၼ်ႁဝ်းယင်းတိုၵ်ႉမီးဢႃႇယုဢသၢၵ်ႈသၢႆၸႂ်ယူႇၼႆႉၼႆၵေႃႈ ႁဝ်းလူဝ်ႇၽိုၵ်းယူႇႁင်းၵူၺ်းၼၼ်ႉၼႃႇ။ တႄႇဝႃႈ ၵၢၼ်တီႈႁဝ်းမႃးႁဵတ်းၵၢၼ်လႃးလႃးၼႆႉ ယူႇၵေႃႉဝၢၼ်ႈၵေႃႉမိူင်း ယူႇၵေႃႉတီႈၵေႃႉတၢင်းၼၼ်ႉၼႃႇ ၽိုၵ်းမႃးယူႇႁင်းၵူၺ်း ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇလုၵ်ႈၽၢတ်ႇလၢၼ် ၽၢတ်ႇပေႃႈၽၢတ်ႇမႄႈ ၼႆႉၵွပ်ႈပိူဝ်ႈႁဝ်းလႆႈၽိုၵ်းဝႆႉ၊ ၵွပ်ႈပိူဝ်ႈဝၼ်းၼိုင်ႈၼႆႉ ဢမ်ႇၶႂ်ႈၽၢတ်ႇၵေႃႈ တိုၼ်းတေလႆႈၽၢတ်ႇဢႃႈ၊ ဢမ်ႇၶႂ်ႈယၢၼ်ၼႆၵေႃႈ တိုၼ်းတေလႆႈယၢၼ်မၼ်းမၼ်း။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းယၢၼ်ဝႆႉ ၽိုၵ်းၽၢတ်ႇဝႆႉ ၽိုၵ်းဝၢင်းဝႆႉ ၽိုၵ်းၸုၼ်ႉဝႆႉ ၼင်ႇပေႃးထိုင်ဝၼ်းၼိုင်ႈမႃးၼၼ်ႉလႄႈ ႁဝ်းတေဢမ်ႇၼွင်ႇတႃႉ ႁဝ်းတေဢမ်ႇ ၸၢင်ႈၵႂႃႇတိတ်းၸပ်းၵပ်းဢၼ်လႂ် လိူဝ်သေတြႃး ၵွပ်ႈပိူဝ်ႈႁဝ်းၽိုၵ်းဝႆႉလီငၢမ်းယဝ်ႉလႄႈ ဢၼတ်ႉတဢၼ်ဝႃႈၼၼ်ႉ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၼင်ႈၵႂႃႇ ပေႃးမၼ်းပႆႇၸဵပ်း ပႆႇၵူၼ်ႉ ပႆႇၶိုၼ်ႈၼၼ်ႉ ၸႂ်ဢၼ်ဝႃႈၼၼ်ႉ မၼ်းၵေႃႈဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈ ၵေႃႈမၼ်းပဵၼ်ထမ်ႇမတႃႇ ပဵၼ်ၽိင်ႈထုင်းထမ်ႇမတႃႇၶွင်ၸႂ်ဢႃႈ။ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းလင်ပူၼ်ႉမႃး တီႈဢၼ်ယဝ်ႉယဝ်ႉဢေႃႈ။ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းၼႃႈ တီႈဢၼ်မၼ်းယင်းပႆႇထိုင်။ ၵမ်းပေႃးယဝ်ႉၵေႃႈ တဵတ်ႇဝႆႉ ၼၼ်ႉၵေႃႈ ဝူၼ်ႉၵႂႃႇ ဢမ်ႇႁၼ်။ ၵူၺ်းၵႃႈ မၼ်းမႃးႁၼ်ယူႇ ၵူၺ်းၵႃႈ သမ်ႉဢမ်ႇဝူၼ်ႉ ၸိူင်ႉၼႆၵေႃႈ ဢၼ်ၼႆႉ ၸႂ်ၵေႃႈ မၼ်းပဵၼ်ၸိူင်ႉၼႆ မၼ်းပွၵ်ႈၵိူတ်ႇၶိုၼ်ႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၸႂ်ဢၼ်တီႈမၼ်းယၢမ်ႈသုၵ်ႉသၵ်ႉ ယၢမ်ႈငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၸိူင်ႉၼၼ် ႁဝ်းၵေႃႈၽိုၵ်းဝၢင်းၼၼ်ႉလႄႈ ၵပ်းၸႂ်ဢၼ်တီႈမၼ်းပဵၼ်ၸိူင်ႉၼၼ်ၼႆႉ မၼ်းၵႂႃႇဝူၼ်ႉလွင်ႈပိူၼ်ႈ မၼ်းၵႂႃႇဝူၼ်ႉလွင်ႈၶဝ် မၼ်းမႃးဝူၼ်ႉလွင်ႈႁဝ်း သမ်ႉၶိုၼ်းမႃး ဢၼ်ၸိူဝ်းၼႆႉသၢမ်တူဝ်ၼႆႉ ပေႃးမၼ်းႁၼ်ၵဝ်မႃးၵွၼ်ႇ မၼ်းၵွႆးၵွႆးႁၢႆၵႂႃႇ။ ပေႃးမၼ်းႁၼ်ၼႃႇ ၶႃၵဝ် ဢႅဝ်ၵဝ် တူဝ်ၵဝ်မႃးၵွၼ်ႇ ၸႂ်ဢၼ်တၢင်းၼွၵ်ႈၼၼ်ႉ မၼ်းၸင်ႇတေႁၢႆ။ ပေႃးၸႂ်တၢင်းၼွၵ်ႈႁၢႆယဝ်ႉ ၸႂ်တၢင်းၼႂ်းတီႈမၼ်းယူႇတိတ်းၸပ်းၵပ်းၼႂ်းၶၼ်ႇထႃႇၼႆႉ မၼ်းၸင်ႇတေၵိူတ်ႇ မၼ်းၸင်ႇတေႁၼ်ၵဝ်။ ပေႃးတိုၵ်ႉႁၼ်ပိူၼ်ႈယူႇ မၼ်းၸၢင်ႈႁၼ်ၵဝ်လႆႈ။ ပေႃးမၼ်းႁၼ်ၵဝ်ယဝ်ႉၵေႃႈ မၼ်းႁၼ်ပိူၼ်ႈ။ ပိူင်လူင်မၼ်းၼၼ်ႉ မၼ်းလူဝ်ႇႁၼ်ၵဝ်။ ၵွပ်ႈပိူဝ်ႈႁူဝ်သိုၵ်းလူင်ၼႆႉ မၼ်းပဵၼ်ၵဝ်ၼၼ်ႉၼႃႇ။ တေလႆႈဢဝ်ႁူဝ်သိုၵ်းလူင် ဢတ်ႉတတိတ်ႉထိၼႆႉဢွၵ်ႇ ပိူင်လူင်မၼ်း။ ၵွပ်ႈပိူဝ်ႈၼၼ်လႄႈ ၼင်ႇလႄႈၸဵပ်းမၼ်းတေၵိူတ်ႇဝႆး ၼင်ႇလႄႈတုၵ်ႉၶမၼ်းတေၵိူတ်ႇဝႆးၼၼ်ႉၵေႃႈ ႁဝ်းၵေႃႈလူဝ်ႇႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ။ တၢင်ႇတေႁူႉဝႃႈမၼ်းၸဵပ်းယူႇသေတႃႉၼႆၵေႃႈ ႁဝ်းၵေႃႈဝူၼ်ႉၶုၵ်းၸႂ်လႆႈတူၺ်း။ ဢၼ်တီႈၼႃႇလႄႈၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼၼ်ႉ သင်ဝႃႈႁဝ်းလႆႈမႃးၵိူတ်ႇထႅင်ႈၼႆ ပဵၼ်ၵူၼ်းၵေႃႈလီ ပဵၼ်ဝူဝ်းပဵၼ်ၵႂၢႆးၵေႃႈလီ တေပတိသၼ်ႇထီႇယူႇၼႂ်းတွင်ႉမႄႈၼၼ်ႉ ၼႂ်းၶၢဝ်းတၢင်း 8 လိူၼ် 9 လိူၼ် 10 လိူၼ် လုမ်းလုမ်းၼႆႉ ၶႅၼ်းတေတုၵ်ႉၶလိူဝ်ၼႆႉထႅင်ႈယူႇ ဢမ်ႇၸၢင်ႈၼပ်ႉၶပ်ႉလႆႈ။ ပိူၼ်ႈႁွင်ႉဝႃႈ ၼႃးလၢႆးလိပ်းဢႃႉ ယူႇၼႂ်းတွင်ႉ မၼ်းမႆႈ မၼ်းသႅပ်ႇ မၼ်းႁွၼ်ႉၼႃႇဝႃႈ။ ပေႃးမႄႈၵိၼ်ဢၼ်သႅပ်ႇဢၼ်မႆႈၵႂႃႇၸိူဝ်းၼႆႉၵေႃႈ ပိူၼ်ႈယူႇလႆႈ ပိူၼ်ႈႁၢမ်ႈပၼ်ၵိၼ်ၼၼ်ႉၼႃႇ။ ၵူၼ်းမီးတွင်ႉ ယႃႇပေၵိၼ်ဢၼ်မႆႈပူၼ်ႉ ယႃႇပေၵိၼ်ဢၼ်သႅပ်ႇပူၼ်ႉ။ သမ်ႉလုၵ်ႈၸၢင်ႈလူႉဢွၵ်ႇ ဢမ်ႇၸႂ်ႈၵေႃႈ လုၵ်ႈယူႇယၢပ်ႇ ယူႇၼႂ်းတွင်ႉၼၼ်ႉ ယႃႇပေယုင်ႈၼၵ်းၼႃႇ မၼ်းၵႆႉဝႃႈၵႆႉႁၢမ်ႈၵၼ်။ ၵွပ်ႈပိူဝ်ႈယူႇၼႂ်းတွင်ႉၼၼ်ႉ ပေႃးမၼ်းမႆႈသႅပ်ႇပူၼ်ႉၵေႃႈ မၼ်းၵေႃႈတိူဝ်ႉလုၵ်ႈဢွၼ်ႇ။ ပေႃးယုင်ႈၼၵ်းပူၼ်ႉၼႆၵေႃႈ မိူၼ်ၼင်ႇမၢၵ်ႇႁိၼ် တႃႇတဵင်ၵႂႃႇထပ်းပၼ်ၶဝ်ဝႆႉဝႃႈ။ ၶဝ်ၵေႃႈယူႇယၢပ်ႇဢႃႈ။ ယူႇၼႂ်းတွင်ႉၼႆႉၵေႃႈ ဝူၼ်ႉထတ်းသၢင်တူၺ်းလီလီ မၼ်းတေယၢပ်ႇဢမ်ႇယၢပ်ႇ ဢမ်ႇၸၢင်ႈထူၺ်ႈၸႂ်ဢၼ်ၼၼ်ႉ။ တေၸၢင်ႈႁဵတ်းၸိူင်ႉႁိုဝ် တေၸၢင်ႈလၢတ်ႈ ၸၢင်ႈၵႂႃႇ ၸၢင်ႈပႆၵေႃႈ ဢမ်ႇၸၢင်ႈၵႂႃႇ။ တေႃႈတႄႉ ၼွၼ်းၶူတ်ႉၶူၺ်ႇဝႆႉယူႇၼႂ်းတွင်ႉဢႃႈ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းတေတုၵ်ႉၶၵႃႈႁိုဝ် မၼ်းဢမ်ႇၸႂ်ႈဝၼ်းသွင်ဝၼ်းၼႃႇ။ တေႃႈလဵဝ် မႃးၼင်ႈတြႃးၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃး 1 ၸူဝ်ႈမူင်း 2 ၸူဝ်ႈမူင်း 2 ၸူဝ်ႈမူင်းၵူၺ်းၼႆႉ ႁဝ်းၵေႃႈသမ်ႉၶိုၼ်းၶုၵ်းၸႂ်လႆႈ ဢၼ်ႁဝ်းတေၵိူတ်ႇထႅင်ႈၼၼ်ႉၼႃႇ လီၵူဝ်။ တၢင်းတၢႆၼႆႉ ယႃႇပေၵူဝ်လူး။ ပေႃးမၼ်းၶႂ်ႈတၢႆၼႆႉ မၼ်းဢမ်ႇတၼ်းႁူႉတူဝ်ၵမ်းၼႆႉ။ တႃႇတေၵိူတ်ႇၼၼ်ႉၼႃႇ မၼ်းလီၵူဝ်ၼႃႇ။ ၼႆႉ ႁဝ်းဢဝ်ၼႆႉ ၶဝ်ႈၶဝ်ႈၸႂ်ၼမ်ၼမ်။ ပေႃးႁဵတ်းၵၢၼ်တြႃးၼႆႉၼႆႉ ႁဝ်းၸင်ႇတေမီးလွင်ႈတၢင်းၶတ်းၸႂ်။ ပေႃးဢဝ်ၼႆႉ ၶဝ်ႈၶဝ်ႈၸႂ် ပေႃးဢမ်ႇၸႂ်ႈၼႆ ႁဝ်းၸူမ်းတႃႇတေၵိူတ်ႇ တိၵ်းတိၵ်းဢႃႈ၊ ၸူမ်းတႃႇတေထဝ်ႈ တေပဵၼ် တေတၢႆ တိၵ်းတိၵ်းဢႃႈ။ ပေႃးဢမ်ႇယိူၼ်ႉလႆႈၵေႃႈ ၼႆႉၵေႃႈ တေလႆႈၽိုၵ်းဢဝ်ၼၼ်ႉၼႃႇ။ ယင်းၵေႃႈ မၼ်းမေႃမႃးႁင်းၵူၺ်းၼႃႇၵေႃႈ ႁဝ်းတေလႆႈၽိုၵ်းဢဝ်လႄႈ ၼင်ႇလႄႈ ႁဝ်းပေႃးတေမေႃဝႆႉဝၢင်းၸႂ် မိူဝ်ႈဢၼ်မၼ်းပႆႇမႃးတိူဝ်ႉၵေႃႈ ႁဝ်းတေၽိုၵ်းႁဵၼ်းႁူႉယူႇၸွမ်းမၼ်းဝႆႉ။ ပေႃးဝႃႈ ပေႃးမၼ်းၵိုင်ႉၵၢင်ႉမႃးယဝ်ႉၼႆၵေႃႈ ႁဝ်းၵေႃႈတေလႆႈ တတ်းဢူၵ်းတတ်းၸႂ်လႆႈငၢႆႈ။ ၸင်ႇဝႃႈ ႁႂ်ႈဝူၼ်ႉဝႆႉၼႂ်းၸႂ်၊ ဝူၼ်ႉလွင်ႈၽႂ်ၵေႃႈဝၢင်းၼႆ၊ ဝူၼ်ႉၼႂ်းၸႂ်ႁႂ်ႈပိူၼ်ႈယိၼ်း ပိူၼ်ႈလႆႈထွမ်ႇၸွမ်းႁဝ်းၼင်ႇၵဝ်ႇ။ လွင်ႈၸႂ်ၼႆႉ မၼ်းမီးၽႂ်တေမႃးထွမ်ႇၸွမ်းႁဝ်းၼၼ်ႉၼႃႇ၊ ႁႂ်ႈပေႉၸႂ်ၼၼ်ႉၼႃႇ။ ပေႃးႁဝ်းပေႉၸႂ်လႆႈၼႆၵေႃႈ လွင်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈပဵၼ်လွင်ႈဢၼ်ယၢပ်ႇ၊ မၼ်းပဵၼ်လွင်ႈဢၼ်ငၢႆႈၵႂႃႇသဵင်ႈသဵင်ႈဢႃႈ။ ႁႂ်ႈတတ်းၸႂ်လႄႈ ပိူၼ်ႈဝႃႈ ႁႂ်ႈပေႉၸႂ် တတ်းၸႂ်လႄႈ ယႃႇပေၵုမ်ႇၵႂႃႇ မႆႈၸႂ်ယွၼ်ႉမၼ်းလႄႈ ၼၼ်ႉၼႃႇ ပိူၼ်ႈၶႂ်ႈလၢတ်ႈၼၼ်ႉ။ ပေႃးႁဝ်းတတ်းၸႂ်လႆႈၼႆၵေႃႈ မၼ်းသုၵ်ႉသၵ်ႉ မၼ်းတုၵ်ႉၶ။ ဢၼ်ႁဝ်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းဢမ်ႇတတ်းၸႂ်လႆႈ။ ႁဝ်းယင်းတိုၵ်ႉမီးၸႂ်တိတ်းၸႂ်ၸပ်းၸႂ်ပဵၼ် မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ ႁွၼ်ႉၸႂ်ဢၼ်ၼႆႉ ႁွၼ်ႉၸႂ်ဢၼ်ၼၼ်ႉ ၵွပ်ႈပိူဝ်ႈၼၼ်ၼႃႇ ၸႂ်တူဝ်ၼၼ်ႉၵေႃႈ ပေႃးၽိုၵ်းဝႆႉၼႆၵေႃႈ မၼ်းၵေႃႈတေပဵၼ်လွင်ႈလီ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတုၵ်ႉၶဢၼ်ဝႃႈၼၼ်ႉ ပေႃးမၼ်းပဵၼ်လွင်ႈလီၼႆ လူဝ်ႇယိူၼ်ႉယူႇ လူဝ်ႇဢူတ်းယူႇ လူဝ်ႇယိူၼ်ႉယူႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈတုၵ်ႉၶ မိူဝ်ႈႁဝ်းၼင်ႈ၊ မၼ်းယၢပ်ႇမိူဝ်ႈႁဝ်းၼင်ႈ။ တုၵ်ႉၶမဵဝ်းၼႆႉၼႆႉ လီႁဵတ်းယူႇဢႃႈ။ မၼ်းၸႂ်ႈတီႈၵႂႃႇႁၢပ်ႇၵွင်ႈ ႁၢပ်ႇၼၢတ်ႈ၊ မၼ်းၸႂ်ႈတီႈၵႂႃႇႁၢပ်ႇၵၢၼ်ႁၢပ်ႇငၢၼ်းၼူၼ်ႉ။ တုၵ်ႉၶ ဢၼ်ႁဝ်းႁဵတ်းၵၢၼ်တြႃး ဢၼ်ႁဝ်းႁၢပ်ႇၶၼ်ႇထႃႇႁဝ်းၼႆႉၵေႃႈ မၼ်းလီႁဵတ်းယူႇဢႃႈ တုၵ်ႉၶမဵဝ်းၼႆႉၼႆႉ။ ဝၼ်းၼႃႈမႃး ၵမ်းလိုၼ်းသုတ်းမႃးၼႆႉ မၼ်းတေဢွၼ်ႁႂ်ႈႁဝ်းလီဢႃႈ တုၵ်ႉၶ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်။ ၶွင်ဝႃႈမၼ်းပဵၼ်ၵၢၼ် ဢၼ်ယူႇၼိူဝ်ၸွမ်ၸိတ်ႉ လီတင်းမူတ်းတင်းသဵင်ႈယဝ်ႉၼႃႇ ၵၢၼ်ႁဵတ်းတြႃးဝိပသ်သၼႃႇၼႆႉ။ ၵွပ်ႈပိူဝ်ႈၼၼ်လႄႈ တုၵ်ႉၶမဵဝ်းၼႆႉၼႆႉ ယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆဝႃႈ။ လူဝ်ႇယိမ်ႁဵတ်းဝႆးဝႆးဝႃႈ ယႃႇပေၵၢၼ်ႉတၢင်းဝႃႈ တုၵ်ႉၶဢၼ်မဵဝ်းၼႆႉၼႆႉ။ ပေႃးဢၼ်မဵဝ်းတုၵ်ႉၶတၢင်းၼွၵ်ႈၼႆႉ မၼ်းတေၼိပ်ႉၸၢၵ်ႈပိူၼ်ႈၼႆႉ တေၼိပ်ႉၸၢၵ်ႈတူဝ်ၸဝ်ႈၵဝ်ႇၼႆႉ တေႁဵတ်းႁႂ်ႈပိူၼ်ႈယၢပ်ႇ တေႁဵတ်းႁႂ်ႈႁဝ်းယၢပ်ႇ။ တႄႉမိူၼ်ၼင်ႇႁဝ်းဝႃႈ ၵႂႃႇၽိတ်းၵႂႃႇမေႃးပိူၼ်ႈၼႆႉ ဢၼ်ၼႆႉၵေႃႈတုၵ်ႉၶၼၼ်ႉၼႃႇ။ ပေႃးပဵၼ်တေႃးသမႃးၵေႃႈ ပိူၼ်ႈၵေႃႈတုၵ်ႉၶယွၼ်ႉႁဝ်း ႁဝ်းၵေႃႈတုၵ်ႉၶ တူဝ်ႁဝ်းၼႆႉၸႃႉႁဝ်းၶိုၼ်း ၵႂႃႇလၵ်ႉၵႂႃႇၸူၼ်ပိူၼ်ႈႁႃႉသင် ၵႂႃႇႁဵတ်းတၢင်းမိူၵ်ႈတၢင်းလိူင်ႇႁႃႉသင် ၵႂႃႇၶႃႈၵႂႃႇႁႅမ်ပိူၼ်ႈႁႃႉသင် ၵႂႃႇယႃႉၵဝ်းၼႃႈႁေႃတေႃႇႁိူၼ်းပိူၼ်ႈႁႃႉသင် ၸိူဝ်းၼႆႉ ၵႂႃႇၵိၼ်လဝ်ႈမဝ်းယႃႈ ၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းတုၵ်ႉၶသဵင်ႈသဵင်ႈဢႃႈ။ ဢၼ်မဵဝ်းၼၼ်ႉတႄႉ ဢမ်ႇလီႁဵတ်း တုၵ်ႉၶဢၼ်ဢမ်ႇလီၼၼ်ႉ ပေႃးႁဵတ်းၵေႃႈတုၵ်ႉၶတႄႉၼႃႇ မိူဝ်ႈႁဵတ်းၵေႃႈတုၵ်ႉၶ မိူဝ်ႈလႆႈၶၢမ်ႇၼၼ်ႉၵေႃႈတုၵ်ႉၶဝႃႈ။ လွင်ႈတၢင်းသုၶၵတ်းယဵၼ်ၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးႁဵတ်းယူႇ ၵၢၼ်တြႃးၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းလႆႈႁဵတ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ထုၵ်ႇတဵၵ်းတဵင် ထုၵ်ႇဝၢင်းၶၵ်ႉ ယဝ်ႉၵေႃႈ ပိူၼ်ႈၸၢင်ႈမႃးႁဵတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵေႃႉလႂ်ၵေႃႉၼၼ်ႉၵေႃႈ ဢၼ်မႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ပျေႃႇႁဵတ်းလႄႈမႃး ဢမ်ႇၸႂ်ႈဝႃႈ သမ်ႉႁဵတ်းၵၢၼ်တြႃးပိူင်လဵဝ်ဢၼ်လဵဝ်ဝႆႉ။ မီးဢွၼ်ႁဝ်းယၢမ်ႈၵိၼ် ဝၼ်းလႂ်သွင်သၢမ်သီႇပွၵ်ႈ ႁဝ်းသမ်ႉလႆႈၵိၼ် ဝၼ်းလႂ်သွင်ပွၵ်ႈ ၵၢင်ၼႂ်ၸဝ်ႉဢေႃႈ ၵၢင်ဝၼ်းၼႆႉ။ မီးဢွၼ်ႁဝ်းလႆႈယၢမ်ႈၼွၼ်းတီႈဢုၼ်ႇ ယၢမ်ႈၼွၼ်းတီႈပျေႃႇ တီႈမူၼ်ႈ တီႈသိူဝ်း ၾႆးမီးယူႇ 24 ၸူဝ်ႈမူင်း ၸိူင်ႉၼႆ တီႈယူႇတီႈသဝ်းႁဝ်းၼႆႉ မၼ်းၶႅမ်ႉ။ ဢၼ်ႁဝ်းယၢမ်ႈယူႇမူၼ်ႈယူႇပျေႃႇ ႁဝ်းသမ်ႉမႃးယူႇလွင်ႈတၢင်းတုၵ်ႉၶ။ ပေႃးယူႇႁိူၼ်းႁဝ်းၼႆ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ႁဝ်းၶႂ်ႈၵိၼ်ၶိင်ႇလႂ်ၵိၼ် ႁဝ်းၶႂ်ႈၵႂႃႇၶိင်ႇလႂ်ၵႂႃႇ ႁဝ်းၶႂ်ႈယၢၵ်ႇသင်ၵေႃႈ ႁဝ်းၵႂႃႇႁႃသိုဝ်ႉမႃးၵိၼ် လႆႈမိူၼ်ၸႂ်မိူၼ်ၶေႃး။ ၵူၺ်းၵႃႈ ႁဝ်းမႃးယူႇၼႂ်းတိူၵ်ႈၵမ်ႇမထၢၼ်းၼႆႉယဝ်ႉၼႆၸိုင် ထိုင်ၶိင်ႇလုၵ်ႉၵေႃႈ ၵႃႈတေလႆႈလုၵ်ႉ၊ ထိုင်ၶိင်ႇၵိၼ်ၵေႃႈ ၵႃႈတေလႆႈၵိၼ်၊ ထိုင်ၶိင်ႇၼင်ႈၵေႃႈ ၵႃႈတေလႆႈၼင်ႈ၊ ထိုင်ၶိင်ႇၼွၼ်းၼႆၵေႃႈ ၵႃႈတေလႆႈၼွၼ်း။ ဢၼ်လႂ်ၵေႃႈ ၶတ်းမူတ်းဢႃႈ။ လွင်ႈတၢင်း ဢၼ်ႁဝ်းယၢမ်ႈမူၼ်ႈယၢမ်ႈပျေႃႇ ယူႇႁေႃယူႇႁိူၼ်းၼၼ်ႉ ႁဝ်းသမ်ႉမႃးပျေႃႇယူႇၸွမ်းၼႂ်းတြႃး။ ထိုင်ဝႃႈမၼ်းပဵၼ်ၸိူင်ႉၼႆၼႆၵေႃႈ ႁဝ်းၵေႃႈပျေႃႇၸွမ်းႁဵတ်း။ ဢမ်ႇၸႂ်ႈဝႃႈထုၵ်ႇတဵၵ်းတဵင်လႄႈ ပိူၼ်ႈၸၢင်ႈႁဝ်းမႃးၵေႃႈ ႁဝ်းဢမ်ႇၸႂ်ႈၵေႃႉမၼ်းၵေႃႈ ၵွပ်ႈပိူဝ်ႈပျေႃႇ ပေႃးပျေႃႇမဵဝ်းၼႆႉတႄႉ လီပျေႃႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပျေႃႇၸွမ်းထမ်းၼၼ်ႉၼႃႇ မၼ်းႁွင်ႉဝႃႈ သပ်ႉပရတိင် ထမ်ႇမရတိင် ၸိၼႃႇတိ ၼၼ်ႉၼႃႇ မၼ်းယူႇၼႂ်းၶေႃႈထမ်ႇမပတ။ ၼႂ်းၶေႃႈထမ်ႇမပတ မၼ်းမီးသီႇၵေႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ။ သပ်ႉပတုၵ်ႉၶႃႇ တၼ်ႇႁႃႇ ယေႃးၶေႃး သပ်ႉပတီႇတိ။ ဢၼ်ၼႆႉ ၼႂ်းသီႇပိူင်ၼႆႉ ႁဝ်းၵေႃႈၵႆႉႁေႃးသေသေ ပိူဝ်ႈၵႃႈ ပျေႃႇၸွမ်းသင် ၼႂ်းလူၵ်ႈလေႃးၵလူင်ၼႆႉ ဢၼ်ပျေႃႇလႆႈမူၼ်ႈ ပျေႃႇလႆႈမၼ်ႈတုမ်ႉတိူဝ်ႉ ပျေႃႇယဝ်ႉၼႆၵေႃႈ ႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ မၼ်းဢမ်ႇၸႂ်ႈပျေႃႇလွၵ်ႇလွၵ်ႇလၢႆလၢႆႁေ ပျေႃႇယဝ်ႉမီး ဢပျၢတ်ႈၼႆႉပိူင်ၼိုင်ႈ ပျေႃႇၼႆႉသမ်ႉမီးဢၵျူဝ်းပိူင်ၼိုင်ႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပျေႃႇယဝ်ႉမီးဢၵျူဝ်း မၼ်းဢမ်ႇၸႂ်ႈပျေႃႇယဝ်ႉမီးဢပျၢတ်ႈ။ ႁဝ်းပျေႃႇၸွမ်းထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ပျေႃႇၸွမ်းဢၼ်ႁဝ်းလႆႈမႃးႁဵတ်းၵၢၼ်တြႃး ၵွပ်ႈပိူဝ်ႈမၢင်ပွၵ်ႈ ဢၼ်ႁဝ်းပျေႃႇမူၼ်ႈၸွမ်းလုၵ်ႈၸွမ်းလၢင်းၼၼ်ႉ မၼ်းပျေႃႇၸွမ်းတုၵ်ႉၶ၊ ပျေႃႇၸွမ်းႁေႃၸွမ်းႁိူၼ်းၼႆႉတုၵ်ႉၶ၊ ပျေႃႇၸွမ်းပွႆးၸွမ်းလၢမ်းၼႆႉတုၵ်ႉၶ၊ ပျေႃႇၸွမ်းၵိၼ် ပျေႃႇၸွမ်းၽိတ်းသိၼ်ၽိတ်းထမ်းၼႆႉၼႃႇ ႁဵတ်းႁႂ်ႈပျေႃႇၸွမ်းဝၢၼ်ႈၸွမ်းၶူင်ႇ ပျေႃႇၸွမ်းဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆလႄႈသင် ပျေႃႇၸွမ်းဢၼ်လႆႈလၵ်ႉလႆႈလိူတ်ႈပိူၼ်ႈၼၼ်ႉလႄႈသင် ပျေႃႇၸွမ်းဢၼ်လႆႈယႃႉၼႃႈႁေႃတေႃႇႁိူၼ်းပိူၼ်ႈၼၼ်ႉလႄႈသင် ပျေႃႇၸွမ်းလွင်ႈဢၼ်ပႅတ်ႉလႅမ်ပိူၼ်ႈၼၼ်ႉလႄႈသင် ပျေႃႇၸွမ်းလွင်ႈၵိၼ်လဝ်ႈမဝ်းယႃႈၼၼ်ႉလႄႈသင် ၸိူဝ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ပျေႃႇ မၼ်းပဵၼ်ဢပျၢတ်ႈမၼ်း ဢၼ်မူၼ်ႈပျေႃႇၼၼ်ႉၼႃႇ မၼ်းၸၢင်ႈပဵၼ်ဢပျၢတ်ႈဝႃႈ။ ဢၼ်ႁဝ်းပျေႃႇမိူဝ်ႈၼၼ်ႉၼၼ်ႉၼႆႉ ႁဝ်းထွမ်ႇ ႁဝ်းၸိူၵ်ႈသဵင်လီ ႁဝ်းၸိူၵ်ႈႁၢင်ႈလီ ႁဝ်းၸိူၵ်ႈဢၢႆႁွမ် ႁဝ်းၸိူၵ်ႈဢရသႃႇဢၼ်လီ ႁဝ်းၸိူၵ်ႈၼုင်ႈဢၼ်ထိတိူဝ်ႉဢၼ်လီ ၸႂ်ႁဝ်းသမ်ႉၸိူၵ်ႈၵႂႃႇၵူႈၸိူဝ်ႉၵူႈလွင်ႈ။ ဢၼ်တီႈဢၼ်ႁဝ်းၸိူၵ်ႈၼၼ်ႉ မၼ်းသမ်ႉပဵၼ်ဢပျၢတ်ႈ။ တီႈဢၼ်ႁဝ်းၸိူၵ်ႈထွမ်ႇ ၸိူၵ်ႈႁၼ် ၸိူၵ်ႈၼူမ် ၸိူၵ်ႈၵိၼ် ၸိူၵ်ႈၼုင်ႈ ၸိူၵ်ႈဝႆ တီႈဢၼ်မၼ်းၸိူၵ်ႈၸႂ်ၼၼ်ႉ မၼ်းသမ်ႉပဵၼ်ဢပျၢတ်ႈ။ ပျေႃႇၸွမ်းမဵဝ်းၼၼ်ႉၼႆႉ ဢမ်ႇလီပျေႃႇ ဢမ်ႇလီမူၼ်ႈၸွမ်းမၼ်း မၼ်းၸၢင်ႈပၼ်ဢပျၢတ်ႈဝၢႆးမႃးဝႃႈ။ ပျေႃႇမဵဝ်းၼၼ်ႉၼႃႇ။ ၵူၺ်းၵႃႈ ပျေႃႇၸွမ်းတြႃး တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဝၼ်းလႂ်သေပွၵ်ႈ ပွၵ်ႈလႂ် 2 ၼႃႇရီႇ 2 ၸူဝ်ႈမူင်းၼႆႉ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼတိ။ ဢရသႃႇ တင်းပိုၵ်းတင်းမူတ်းတင်းသဵင်ႈ ဢၼ်ႁဝ်းလႆႈၵိၼ်မႃးၼၼ်ႉ မၢင်ၵေႃႉၵေႃႈ ယၢမ်ႈဢႅဝ်ႇဝၢၼ်ႈဢႅဝ်ႇမိူင်း ၵူႈတီႈၵူႈပၢႆးမႃး ပေႃးၵိၼ်ပွင်ၼႆႉ ဢၢၼ်ႇႁူဝ်ၽၼ်းမၼ်း ဢၢၼ်ႇႁူဝ်မိုၼ်ႇ၊ မၢင်ၵေႃႉ ပိူၼ်ႈၵိၼ်ၼႆႉ တၢၼ်ႇၼိုင်ႈ ဢၢၼ်ႇႁူဝ်သႅၼ်ၵေႃႈမီးဢႃႈ၊ ဢၢၼ်ႇႁူဝ်လၢၼ်ႉၵေႃႈမီးဢႃႈ၊ ဢၢၼ်ႇႁူဝ်သိပ်းသိပ်းလၢၼ်ႉၵေႃႈမီးၼၼ်ႉၵေႃႈ။ ပေႃးၵႂႃႇၼွၼ်းႁူဝ်တႄႇလူင်းႁႅမ်းၼၼ်ႉ ၶိုၼ်းၼိုင်ႈၼၼ်ႉ ဢၢၼ်ႇႁူဝ်သႅၼ်ၵေႃႈမီး ဢၢၼ်ႇႁူဝ်လၢၼ်ႉၵေႃႈမီး ၵေႃႈတေယၢမ်ႈမီး။ ၵူၺ်းၵႃႈ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းပျေႃႇတႄႉတႄႉ။ မဵဝ်းဢႃႇႁႃႇရတၢင်းၵိၼ်ၼၼ်ႉၼႆႉၵေႃႈ ပေႃးၵိၼ်ယဝ်ႉ မၼ်းၵေႃႈၶီႈဢွၵ်ႇၼႆၼႃႇ မၼ်းၵေႃႈမီးဢၵျူဝ်းသင်ၼေႃႈ။ ၵူၺ်းၵႃႈ ဢရသႃႇတြႃးၼႆႉၼႆႉ ၵိၼ်မိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ထွမ်ႇမိူဝ်ႈလႂ်ၵေႃႈဢမ်ႇမေႃဢိမ်ႇ။ လႄႈၵေႃႈ ပိူဝ်ႈၼၼ်ၼႆႉ ဢၼ်ဢိမ်ႇတိူၵ်ႈၼိုင်ႈဝႃႈ ၵူၼ်းတီႈဢၼ်မီးၸူႉၼၼ်ႉၼႆႉ မၢၵ်ႇတႃၼႆႉ ပေႃးႁၼ်ၸူႉၼႆႉ ႁၼ်မိူဝ်ႈလႂ်ၵေႃႈဢမ်ႇဢိမ်ႇ ပေႃးႁၼ်တီႈဢၼ်တူဝ်ၸဝ်ႈၵဝ်ႇၸိူၵ်ႈၼၼ်ႉ။ ၶုၼ်မိူင်းဢၼ်ဝႃႈၼၼ်ႉ ငိုၼ်းၶမ်းၼႆႉ မီးၼမ်ၵိုဝ်းၵေႃႈဢမ်ႇပေႃးဝႃႈ ႁႂ်ႈမီးယူႇတိၵ်းတိၵ်းဝႃႈ ဢၼ်ဢိမ်ႇတိူၵ်ႈၼၼ်ႉ။ ၼမ်ႉပၢင်ႇလၢႆႇၼႆႉ ၽူၼ်တူၵ်းယူႇ ဢၢၼ်ႇႁူဝ်လိူၼ်ႁူဝ်ပီၵေႃႈ ၼမ်ႉပၢင်ႇလၢႆႇလူၼ်ႉၽင်ႇမီး ဢိုၼ်ဢဝ်တိၵ်းတိၵ်းဝႃႈ။ ပိၺ်ႇၺႃႇသီႇ ဢၼ်ဝႃႈၼၼ်ႉၼႆႉ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈ ပိၺ်ႇၺႃႇသီႇၼၼ်ႉၼႆႉ ထွမ်ႇတြႃးမိူဝ်ႈလႂ်ၼႆႉၵေႃႈ ဢမ်ႇမေႃဢိမ်ႇဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပိၺ်ႇၺႃႇသီႇဝႃႈ။ ၼႂ်းသီႇပိူင်ၼႆႉ ဢၼ်ဢမ်ႇမေႃဢိမ်ႇတိူၵ်ႈၼႆႉ မီးသီႇဢၼ်ဝႃႈၼၼ်ႉ။ မၢၵ်ႇတႃ ပေႃးလႆႈႁၼ်ၸူႉၵေႃႈ ဢမ်ႇဢိမ်ႇ၊ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇ။ ၶုၼ်မိူင်း ငိုၼ်းၶမ်းၼမ်ၵိုဝ်းၵေႃႈ ဢမ်ႇမေႃပေႃး၊ ၼမ်ႉပၢင်ႇလၢႆႇ ၽူၼ်တူၵ်းႁူဝ် တိုင်းဝၼ်းတိုင်းၶိုၼ်းၵေႃႈ ဢမ်ႇလူၼ်ႉၽင်ႇ။ ပိၺ်ႇၺႃႇသီႇ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈၼၼ်ႉၼႆႉ ပေႃးလႆႈထွမ်ႇတြႃးမိူဝ်ႈလႂ်ၼႆႉၵေႃႈ ဢမ်ႇမေႃဢိမ်ႇပွၵ်ႈ။ ဢၼ်ၼႆႉ ဢၼ်ဝႃႈဢမ်ႇဢိမ်ႇတိူၵ်ႈ။ ၸင်ႇဝႃႈ ဢရသႃႇတြႃးၼႆႉ တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶၼႆႉၼႆၵေႃႈ ၵွပ်ႈပိူဝ်ႈတြႃး။ ပေႃးႁဝ်းဢမ်ႇလႆႈထွမ်ႇလႆႈငိၼ်း ႁဝ်းဢမ်ႇလႆႈၶဝ်ႈၸႂ်တြႃး ႁဝ်းဢမ်ႇလႆႈႁဵတ်းၵၢၼ်တြႃး ၵွပ်ႈပိူဝ်ႈႁဝ်းလႆႈထွမ်ႇလႆႈငိၼ်း ႁဝ်းၸင်ႇလႆႈႁဵတ်းဢႃႈ ၵၢၼ်တြႃး။ မိူၼ်ၼင်ႇႁဝ်းဝႃႈ သႃႇဝၵ ဢဝ်တင်ႈတႄႇ မႁႃႇသႃႇဝၵ ပၵတိသႃႇဝၵ ဢၵ်ႉၵရသႃႇဝၵၼႆႉၼႆႉ တေလႆႈမီးသြႃႇသူမႃးသဵင်ႈသဵင်ႈ တေလႆႈမီးၵူၼ်းၸီႉသင်ႇသွၼ်သဵင်ႈသဵင်ႈ။ ဢၼ်လူဝ်ႇမီးသြႃႇသွၼ်တႄႉၼႆႉၵေႃႈ လိူဝ်သေၽြႃးပဵၼ်ၸဝ်ႈ ပၸ်ႉၸေၵပုတ်ႉထႃႉၶဝ်ၸဝ်ႈ။ လိူဝ်သေၼၼ်ႉၼႆႉ တွၼ်ႈၼင်ႇ ဢၵ်ႉၵရသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈၵေႃႈ ယင်းလူဝ်ႇလႆႈမီးသြႃႇ။ သြႃႇၸဝ်ႈသႃႇရိပုတ်ႉတရႃႇ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ပဵၼ်ၸဝ်ႈဢသၸ္ၸိၼၼ်ႉ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ပေႃးတေဝႃႈ သြႃႇၸဝ်ႈမွၵ်ႉၵလၢၼ်ႇ ပဵၼ်ၽႂ်ၼႆ ပဵၼ်ၸဝ်ႈသႃႇရိပုတ်ႉတရႃႇ မၼ်းၵေႃႈသမ်ႉၶိုၼ်းဢဝ်တြႃးမႃးၶႆႈၼႆႉ ၵေႃႈယင်းလူဝ်ႇလႆႈမီးသြႃႇၼင်ႇၵဝ်ႇ ပဵၼ်ထိုင်ဢၵ်ႉၵရသႃႇဝၵ မႁႃႇသႃႇဝၵၵေႃႈ ပေႃးပဵၼ်ပၸ်ႉၸေၵပုတ်ႉထ ၽြႃးပဵၼ်ၸဝ်ႈတႄႉ ဢမ်ႇလူဝ်ႇသြႃႇတႄႉ လူဝ်ႇၽိုၵ်းဢဝ်ႁင်းၵူၺ်း ၵျၢင်ႉဢဝ်ႁင်းၵူၺ်းၵေႃႈ ပေႃးပႃႇရမီႇတဵမ်မႃးၵေႃႈ လႆႈၵေႃႈမီးယူႇ။ ၵွပ်ႈပိူဝ်ႈၼၼ် ၼႂ်းဝႃႈ တင်းမူတ်းတင်းသဵင်ႈၼႆႉ မၼ်းလူဝ်ႇမီးၼၼ်ႉၼႃႇ၊ မၼ်းလူဝ်ႇမီးၵူၼ်းမွၵ်ႇ ၵူၼ်းၸီႉ ၵူၼ်းၼႄသဵၼ်ႈတၢင်းၼႃႇ။ ၸွင်ႇဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဝႃႈ။ တြႃးဝိပသ်သၼႃႇၼႆႉ ႁဵတ်းငၢႆႈသိုဝ်ႈၼႆႉ ပေႃးထိုင်ၶိင်ႇၶၢဝ်းၶၢဝ်းယၢမ်းမၼ်းမႃး ဢဝ်မႃးၼင်ႈ ထႃႇႁႃႈပိူင် ဝႆႈၽြႃး တြႃး သင်ႇၶႃႇ ၽူႈၶၼ်ႇထႃႇႁႃႈပိူင် ၶၼ်ႇတေႃးဢရိယႃႇ ယဝ်ႉၵေႃႈ ၼင်ႈတူၺ်းလူမ်းထူၺ်ႈၸႂ် ၶဝ်ႈၵိူတ်ႇဢွၵ်ႇတၢႆ ဢီႈသင်တီႈမၼ်းၵိူတ်ႇၶိုၼ်ႈပဵၼ်မႃး မႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ မႃးတီႈၸႂ် ႁႂ်ႈၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ ဢၼ်ၼႆႉမၼ်းငၢႆႈ။ ပေႃးတူၺ်းၵႂႃႇတိၵ်းတိၵ်း ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းၼႆၵေႃႈ ၵမ်းပေႃးႁိုင်ပဵၼ်မႃး ဢတ်ႉတမၼ်းၵိူတ်ႇၶိုၼ်ႈမႃးၼႆၵေႃႈ ႁဝ်းၵေႃႈဝၢင်းပဵၼ်ဢၼတ်ႉတတိၵ်းတိၵ်းၵေႃႈ ပေႃးဢတ်ႉတတူၵ်းၵႂႃႇၵေႃႈ လႆႈငၢႆႈပဵၼ်ငၢႆႈ။ ပေႃးလႆႈယဝ်ႉၼႆၵေႃႈ မၼ်းၶၢႆႉဢႃႈ ၵမ်းၼႆႉ။ ၵွပ်ႈပိူဝ်ႈသင် ပေႃးပဵၼ်ဢရိယႃႇၵေႃႈ မၼ်းပွၵ်ႈၶိုၼ်းတၢင်းလင်ဢႃႈ၊ မၼ်းပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွင်ႇဝႃႈ မၼ်းၶၢႆႉၶိုၼ်းယဝ်ႉဢႃႈ။ ၵႂၢမ်းထႆးၼႆႉ ႁွင်ႉဝႃႈ มีแต่ความเจริญ มันไม่มีความเสื่อม ၵေႃႈပဵၼ်ဢရိယႃႇ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင် ၼႃႇ။ ၵူၺ်းၵႃႈ တႃႇတေပွင်ႇၸႅင်ႈလႅင်းၸႂ်ၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇမီးၵူၼ်းမွၵ်ႇ ၵွပ်ႈပိူဝ်ႈဢမ်ႇမီးၵူၼ်းသွၼ်ႁဝ်း မၼ်းထိုင်တီႈဝႃႈ ပွင်ႇၸႂ်ယၢပ်ႇၼႃႇ။ ပေႃးဝႃႈမၼ်းမီးၵူၼ်းမွၵ်ႇၵူၼ်းသွၼ်ႁဝ်းၼႆ မၼ်းယၢပ်ႇဢႃႈၼႃႇ။ ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈလႆႈ ယွမ်းလၢႆၶၢႆႉ တႃႇတေပွင်ႇၸႂ်ၼႆႉၵေႃႈ ငၢႆႈဢႃႈၼႃႇ။ ငၢႆႈမူတ်းဢႃႈၼႃႇ ပေႃးတေဝႃႈတႄႉ။ သမထၼၼ်ႉၵေႃႈ သမ်ႉမႃးႁဵတ်းငၢႆႈ လႆႈယၢပ်ႇပဵၼ်ယၢပ်ႇ လႆႈဢဝ်သမ်ႉလၢႆၶၢႆႉငၢႆႈၼႃႇ ပေႃးပဵၼ်သမထ။ ႁဵတ်းငၢႆႈၼႆဝႃႈ မၼ်းလူဝ်ႇတူၺ်းႁဵတ်းငၢႆႈလႄႈ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ဢဝ်ဢႃႇယုင်ႇၸပ်းဝႆႉတီႈလႂ်တီႈၼိုင်ႈ။ မိူၼ်ၼင်ႇ ဢၼုသတိ 10 ၼၼ်ႉၵေႃႈ တူၺ်းပုတ်ႉထေႃး ပုတ်ႉထေႃး ဢရႁမ်ႇ ဢရႁမ်ႇဢႃႈ ၵမ်ၼူတ်ႈဝႆႉတီႈလႂ်တီႈၼိုင်ႈ မၵ်းမၼ်ႈဝႆႉတီႈလႂ်တီႈၼိုင်ႈ လူဝ်ႇဝူၼ်ႉသင်ဢၼ်ၼၼ်ႉ လူဝ်ႇဢဝ်ပိင်ႇၺႃႇသင်ဝူၼ်ႉဢႃႈ။ ပေႃးပုတ်ႉထေႃး ပုတ်ႉထေႃး ပုတ်ႉထေႃးၼႆႉ ပေႃးမၼ်းလႆႈသမထမႃးယဝ်ႉၼႆၵေႃႈ ပဵၼ်ႁၢင်ႈၽြႃးၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃး ဢၼ်ၼၼ်ႉလႆႈသမထ။ ပေႃးမႃးၼင်ႈၼႆၵေႃႈ ပေႃးဝႃႈၼင်ႈၵမ်းၼိုင်ႈ ပေႃးၸႂ်မၼ်းၼိမ်မႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၽုတ်းဢွၵ်ႇပဵၼ်မႃး။ ပေႃးပဵၼ်သမထ မၼ်းပဵၼ်ၸိူင်ႉၼၼ်။ မၢင်ၵေႃႉႁဝ်းဝႃႈပဵၼ်တေႇဝတႃႇၼုသတိၼႆၵေႃႈ ဝူၼ်ႉၶုၵ်းၸႂ်လႆႈ ၶုၼ်ၽီ ၼၢင်းၽီ ၼႆၵေႃႈပဵၼ်ဢၼုသတိၼင်ႇၵဝ်ႇ။ ဢရႁမ်ႇၸိူင်ႉၼႆၵေႃႈ ပေႃးတူၺ်းဢရႁမ်ႇ ဢရႁမ်ႇၼႆၵေႃႈ ႁၢင်ႈၸဝ်ႈရႁၢၼ်းတႃႇၼၼ်ႉ ၽုတ်းဢွၵ်ႇမႃး။ ယဝ်ႉၵေႃႈ မၢင်ၵေႃႉၵေႃႈ တူၺ်းဢသုၽ ၵေႃႉၵေႃႈ တူၺ်းၵသႅင်း တူၺ်းၵသိၼ်ၼၼ်ႉ တူၺ်းဢရူပ်ႈသီႇၸိူဝ်းၼႆႉ မၼ်းယဝ်ႉတႄႉ သၢင်ႈရူႇပ ဢရူႇပၸိူဝ်းၼႆႉ မၼ်းၵေႃႈ သၢင်ႈပႆသၢင်ႈမႃး ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ။ ဢၼ်ၼႆႉ ႁဵတ်းတႄႉႁဵတ်းငၢႆႈယူႇ ၵူၺ်းၵႃႈ မၼ်းလႆႈယၢပ်ႇၼႃႇ။ ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇဢႃႈ။ တႃႇတေပဵၼ်ၵေႃႈ ဢမ်ႇငၢႆႈငၢႆႈဝႃႈ သမ်ႉလူႉငၢႆႈဝႃႈ။ မိူၼ်တေႇဝတတ်ႈၵေႃႈ မၼ်းၵေႃႈလႆႈသမထၼႃႇ မၼ်းသမ်ႉလူႉၼင်ႇၵဝ်ႇ။ သမထၼႆႉ မၼ်းၵိုမ်းဢႃႈ မၼ်းလူႉလႆႈ။ ဝိပသ်သၼႃႇ ဢရိယႃႇ တႃႇတေပဵၼ်ဢရိယႃႇၼႆႉ မၼ်းတေလႆႈၸႂ်ႉၶိူင်ႈမိုဝ်းဝိပသ်သၼႃႇ ဢၼ်ၼၼ်ႉမၼ်းလူႉဢႃႈ ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈ လႆႈယွမ်းလႆႈၶၢႆႉ။ ပေႃးဢမ်ႇမီးၵူၼ်းမွၵ်ႇၵေႃႈ ပွင်ႇၸႂ်ယၢပ်ႇ၊ ပေႃးမီးၵူၼ်းမွၵ်ႇၵေႃႈ ပွင်ႇၸႂ်ငၢႆႈၼၼ်ႉၼႃႇ။ တႄႉဝႃႈမၼ်းငၢႆႈၼၼ်ႉၼႃႇ ပေႃးတေဝႃႈသိုဝ်ႈသိုဝ်ႈၵေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၶိုဝ်းႁဝ်းပျေႃႇၸွမ်းလွင်ႈတြႃး ပေႃးတေဝႃႈ ဢရသႃႇၼႆၵေႃႈ ဢမ်ႇပႆႇၶိုတ်းတြႃး၊ ပေႃးတေဝႃႈ လွင်ႈတၢင်းပျေႃႇမူၼ်ႈၸွမ်းလုၵ်ႈၸွမ်းလၢင်း ၸွမ်းႁေႃၸွမ်းႁိူၼ်း ၸွမ်းဝၢၼ်ႈၸွမ်းမိူင်း ၸွမ်းတၢင်းၵႃႉတၢင်းၶၢႆ မၼ်းပျေႃႇမိူၼ်ၼင်ႇ ဢၼ်ႁဝ်းမႃးႁဵတ်းၵၢၼ်တြႃး ပျေႃႇမဵဝ်းၼၼ်ႉၼႃႇ မၼ်းၸၢင်ႈပၼ်ဢပျတ်ႈ မၼ်းၸၢင်ႈႁဵတ်းႁႂ်ႈၵိလေႇသႃႇၼၼ်ႉ ၽႄႈတိုၼ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ မီးမိူဝ်ႈဢိင်တိူၵ်ႈ ဢီႈပွၵ်ႈ ပေႃးပျေႃႇၸွမ်းလုၵ်ႈၸွမ်းလၢၼ် ပျေႃႇၸွမ်းဢုတ်ႉၸႃႇၶူဝ်းၶွင် ဢေႇတၼႃႇ မၼ်းၸၢင်ႈၶၢတ်ႇ မၼ်းၸၢင်ႈပဵၼ်ၽေးပဵၼ်ၽႆးယွၼ်ႉမၼ်း ပဵၼ်ဢပျတ်ႈတၢင်းၽိတ်းယွၼ်ႉမၼ်း။ ပေႃးပျေႃႇၸွမ်းထမ်းတြႃးၼႆႉ မၼ်းမီးဢပျတ်ႈတၢင်းၽိတ်းသင်။ ပေႃးပျေႃႇၸွမ်းမဵဝ်းၼႆႉၼႆႉ မၼ်းလီပျေႃႇ ယင်းလီမီးၵူႈဝၼ်းဝၼ်းၵွၼ်ႇ။ မၼ်းဢမ်ႇၸႂ်ႈပဵၼ်ဢပျတ်ႈ မၼ်းသမ်ႉပဵၼ်ဢၵျူဝ်း ပဵၼ်ၽွၼ်းလီထႅင်ႈ။ ပေႃးတေဝႃႈလွင်ႈတၢင်းပျေႃႇၼႆႉၵေႃႈ ဢမ်ႇၶိုတ်း ဢၼ်ႁဝ်းပျေႃႇၸွမ်းလွင်ႈတြႃး။ ပေႃးတေဝႃႈဢရသႃႇၼႆႉၵေႃႈ မၼ်းဢမ်ႇၶိုတ်း ဢရသႃႇၵူႈၸိူဝ်ႉၵူႈလွင်ႈၼၼ်ႉ တႃႇတေၶိုတ်းဢရသႃႇတြႃးၼႆႉၵေႃႈ မၼ်းဢမ်ႇမီး။ ပေႃးတေဝႃႈလွင်ႈတၢင်းၵၢၼ်ပၼ်ၵၢၼ်ယိုၼ်ႈ ၵၢၼ်လူႇၵၢၼ်တၢၼ်းၼၼ်ႉၼႆႉၵေႃႈ ဢၼ်လူႇတြႃးၼႆႉ မႅပ်ႈလိူဝ်ပိူၼ်ႈ။ လူႇတြႃးၼႆႉ ပေႃးၸႅၵ်ႇၽႄဝႆႉ မီးလၢႆၸိူဝ်ႉလၢႆပိူင်။ ဢၼ်ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃး တြႃး သင်ႇၶႃႇၼႆႉၵေႃႈ ပွင်ႇဝႃႈႁဝ်းလူႇတြႃးၼင်ႇၵဝ်ႇ။ တီႈဢၼ်ႁဝ်းလႆႈမႃးႁေႃးမႃးပျႃးမႃး သပ်းလႅင်းၼႄၼႆႉၵေႃႈ ဢၼ်ၼႆႉၵေႃႈ ႁွင်ႉဝႃႈလူႇတြႃးၼင်ႇၵဝ်ႇ။ ဢၼ်ႁဝ်းလႆႈဢဝ်ၶၼ်ႇထႃႇႁဝ်းလူႇၵေႃႈ ႁွင်ႉဝႃႈလူႇတြႃး။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ သပ်ႉပတုၵ်ႉၶႃ တၼ်ႁႃၶႃယေႃး။ ၸိၼ်ႇၼႃႇတီႇတိ ၼၼ်ႉၼႃႇ။ သပ်ႉပတုၵ်ႉၶ တင်းမူတ်းတင်းသဵင်ႈၼႆႉ ပေႃးမိူဝ်ႈလႂ် တၼ်ႇႁႃႇ ၵိလေႇသႃႇ တူၵ်းၵႂႃႇယဝ်ႉၼႆ ၸင်ႇတေမူတ်းၵႂႃႇ တၢင်းတုၵ်ႉၶၼႆႉ ၸင်ႇတေလႆႈထိုင်တီႈ လွင်ႈတၢင်းသုၶ ၵတ်းယဵၼ်ၶျၢမ်းသႃႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉၵေႃႈ ၵွပ်ႈပိူဝ်ႈလူဝ်ႇၵွၵ်းဢွၵ်ႇ တိတ်ႉထိ ၵွၵ်းဢွၵ်ႇ တၼ်ႇႁႃႇ ၵိလေႇသႃႇလူင်ၼႆႉ ပေႃးတၼ်ႇႁႃႇ ၵိလေႇသႃႇလူင်ဢႃႈ မူတ်းသုတ်းသဵင်ႈယဝ်ႉၼႆၵေႃႈ တုၵ်ႉၶၼႆႉ မၼ်းၵေႃႈမူတ်းဢႃႈ။ ပေႃးတၼ်ႇႁႃႇ ၵိလေႇသႃႇ ယင်းတိုၵ်ႉမီးယူႇၼႆၸိုင် တုၵ်ႉၶၼႆႉၵေႃႈ ဢမ်ႇပႆႇမူတ်းတိူဝ်ႉ။ ၵွပ်ႈပိူဝ်ႈၼၼ်ၼၼ်ႉ ႁဝ်းမႃးႁဵတ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼၼ်ႉလႄႈ တုၵ်ႉၶတေမူတ်း။ ႁဝ်းၵေႃႈသမ်ႉတေလႆႈႁဵၼ်းႁူႉတုၵ်ႉၶႁႂ်ႈလႆႈၼၼ်ႉၼႃႇ။ ႁဝ်းတေလႆႈႁဵတ်းၸိူင်ႉယူႇၸွမ်းမၼ်းလႆႈၼၼ်ႉ။ တုၵ်ႉၶၼၼ်ႉသမ်ႉပဵၼ်သင် ဢီႈသင်လႄႈ ႁဵတ်းႁႂ်ႈမၼ်းပဵၼ်တုၵ်ႉၶ။ တုၵ်ႉၶၼႆႉ လုၵ်ႉတီႈလႂ်မႃး ယူႇယူႇလႄႈ မၼ်းမႃးႁင်းၵူၺ်း ဢမ်ႇၸႂ်ႈ။ တုၵ်ႉၶဢၼ်တီႈမၼ်းပဵၼ်ၼၼ်ႉ သမ်ႉပဵၼ်ၸိူင်ႉႁိုဝ်။ တႃႇတေႁဵတ်းႁႂ်ႈတုၵ်ႉၶၼၼ်ႉႁၢႆၵႂႃႇၼၼ်ႉ သမ်ႉတေလႆႈဢဝ်ဢၼ်လႂ်ႁဵတ်း ၼႆႉ ပွင်ႇဝႃႈ ႁဝ်းတေလႆႈမႃးႁဵၼ်းႁူႉယူႇၸွမ်းမၼ်း။ ပေႃးႁဝ်းတုၵ်ႉၶၸွမ်းမဵဝ်းၼႆႉၼႆႉ မၼ်းၸၢင်ႈသုၶၵတ်းယဵၼ်၊ မၼ်းၸၢင်ႈပူၼ်ႉလွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ် ၼႂ်းသင်ႇသႃႇရဝတ်ႉ။ တုၵ်ႉၶၶၢၼ်ၸႂ် တီႈဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆ တီႈတီႈၼၼ်ႉ။ ၸင်ႇဝႃႈ လွၵ်းလၢႆးတႃႇတေလႆႈမႃးႁႃတုၵ်ႉၶ ႁဵၼ်းႁူႉယူႇၸွမ်းတုၵ်ႉၶလႄႈ တႃႇတေပူၼ်ႉတုၵ်ႉၶၼၼ်ႉ တေလႆႈႁဵတ်းႁိုဝ်ၼႆ မိူၼ်ႁဝ်းႁဵတ်းယူႇၵူႈဝၼ်းၼၼ်ႉၼႃႇ။ ဝူၼ်ႉတူၺ်း တင်ႈတႄႇတူဝ် တင်ႈတႄႇၸႂ် တင်ႈတႄႇဝေႇတၼႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ဢၼ်မိူၼ်ႁဝ်းဝႃႈ ဝူၼ်ႉတူၺ်းတူဝ်ႁဝ်း တူၺ်းတူၺ်းလီလီ ဢၼ်မၼ်းတိတ်းၸပ်းၵပ်းႁဝ်းသေႇသေႇၼႆႉ မၼ်းဢမ်ႇၸႂ်ႈယူႇၵႆတီႈလႂ်ဢႃႈ၊ မၼ်းယူႇၸမ်တူဝ်ႁဝ်းၼႆႉ။ ၵွင်တုၵ်ႉၶလူင်ၼႆႉ မၼ်းယူႇတီႈၼႆႈဢႃႈ။ ပေႃးမႃးၼင်ႈယဝ်ႉၼႆ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢၼ်ႁဝ်းမီးတူဝ်ၼႆႉလႄႈ မၼ်းၸင်ႇတေမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ။ လွင်ႈတၢင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းပဵၼ်တူဝ်တုၵ်ႉၶ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ ႁွင်ႉဝႃႈပဵၼ်မၼေႃးဝိၺ်ႇၺၢၼ်ႇ၊ ဢၼ်ၼၼ်ႉၵေႃႈပဵၼ်တုၵ်ႉၶ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ ႁွင်ႉဝႃႈဝေႇတၼႃႇ၊ ဢၼ်ၼႆႉၵေႃႈပဵၼ်တုၵ်ႉၶ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်တုၵ်ႉၶ၊ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ပဵၼ်သင်၊ ပဵၼ်ဢတ်ႉတတိတ်ႉထိ၊ ဢတ်ႉတယုမ်ႇယမ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ဢၼ်ၼႆႉပဵၼ်ႁဵတ်ႇဢၵျွင်းၶွင်တုၵ်ႉၶတင်းသဵင်ႈ။ ႁဝ်းသမ်ႉတေလႆႈႁဵတ်းႁိုဝ် ယၢင်ႈၸွမ်းသဵၼ်ႈတၢင်းမၵ်ႉ။ သဵၼ်ႈတၢင်းမၵ်ႉၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတၼႆႉသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ဢဝ်ဢၼ်ၼႆႉႁဵတ်းၵၢၼ်မၼ်းၼႃႇ။ ၸင်ႇဝႃႈ ပေႃးမၼ်းမီး မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈမိုဝ်း ဢမ်ႇမီးမိုဝ်း၊ မႃးတီႈတူဝ် ဢမ်ႇမီးတူဝ်၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ဢဝ်ႁဵတ်ႇသုၶ ၵွၵ်းပႅတ်ႈႁဵတ်ႇတုၵ်ႉၶ။ ႁဵတ်ႇတုၵ်ႉၶၼႆႉ ပဵၼ်ဢတ်ႉတ၊ ႁဵတ်ႇသုၶ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်ၼႃႇ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးတီႈလႂ်ၵေႃႈ မႃးတီႈတူဝ်ၵေႃႈၸုၼ်ႉတူဝ်၊ မႃးတီႈၸႂ်ၵေႃႈၸုၼ်ႉၸႂ်၊ မႃးတီႈၸဵပ်းၵေႃႈၸုၼ်ႉၸဵပ်း၊ ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈဢမ်ႇမီးၵဝ်။ ၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆႉ တႃႇတေႁဵတ်းႁႂ်ႈတုၵ်ႉၶမၼ်းတေသုတ်းလႆႈၼၼ်ႉ တေလႆႈၵွၵ်းပႅတ်ႈဢတ်ႉတ။ ၼင်ႇႁိုဝ်လႄႈ ၼွင်မၼ်းတေႁႅင်ႈပႅတ်ႈၼၼ်ႉၼႆ တေလႆႈတိုတ်ႉပၼ် တိုတ်ႉပၼ်တီႈႁူးၼမ်ႉမၼ်း။ ႁၢင်ႈယူႇၵေႃႈ မၼ်းယင်းတိုၵ်ႉႁႅင်ႈ၊ မၼ်းတိုၵ်ႉတေမႃးတဵမ်ၶိုၼ်းၼႃႇ။ ႁၢင်ႈႁႅင်ႈၵေႃႈ မၼ်းယင်းတိုၵ်ႉတေမႃး ၵွပ်ႈပိူဝ်ႈႁူဝ်မၼ်းယင်းတိုၵ်ႉပႆႇႁႅင်ႈ၊ ႁူးမၼ်းယင်းတိုၵ်ႉလႆမႃးတိၵ်းတိၵ်းၼႆလႄႈ ဢူမ်မႃးၵေႃႈ ႁၢင်ႈၸင်ႇတေႁႅင်ႈ။ ပေႃးႁူဝ်ယင်းတိုၵ်ႉမႃးၼႆ ႁၢင်ႈမၼ်းႁႅင်ႈလႄႈ ၼွင်ၵေႃႈယင်းတိုၵ်ႉတဵမ်တိၵ်းတိၵ်း။ ၵိလေႇသႃႇၼၼ်ႉၼႆၵေႃႈ မိူၼ်ၼင်ႇၼွင်ဢႃႈ ႁဝ်းၵႂႃႇၶၢင်ႇဢွၵ်ႇဢမ်ႇလႆႈ၊ ႁဝ်းတေလႆႈႁူႉႁဵတ်ႇမၼ်း ၼမ်ႉၼႆႉမၼ်းမႃးတီႈလႂ်ၼႆ ပေႃးႁဝ်းၵႂႃႇတိုတ်ႉႁူးမၼ်းလႄႈၵေႃႈ ၼွင်ၼႆႉႁႅင်ႈ။ ၼႂ်းၵိလေႇသႃႇၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ငဝ်ႈမၼ်းပဵၼ်သင်၊ ငဝ်ႈဢၵျွင်းတုၵ်ႉၶၼႆႉ၊ ၽွၼ်းဢၵျူဝ်းတုၵ်ႉၶမၼ်းပဵၼ်သင်။ ၽွၼ်းဢၵျူဝ်းတုၵ်ႉၶၵေႃႈ ပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လု ၵိူတ်ႇၶိုၼ်ႈမႃးတီႈတူဝ်လႄႈသင်၊ ၵိူတ်ႇၶိုၼ်ႈမႃးတီႈၸႂ်လႄႈသင်၊ ၵိူတ်ႇၶိုၼ်ႈမႃးတီႈၸဵပ်းလႄႈသင်။ ဢၼ်ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ႁၼ်တုၵ်ႉၶ၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႈတုမ်ၸၢဝ်းယႂ်ႇ ၸိုၼ်းယွတ်ႇပဵၼ်လုၵ်ႈ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႈတုမ်ၸၢဝ်းယႂ်ႇ ၸိုၼ်းယွတ်ႇပဵၼ်လုၵ်ႈ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်။ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးလူင်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။